လုၵ်ႈၶူၺ်ၸဝ်ႈဢႃႈ၊ လုၵ်ႈၶူၺ်ၸဝ်ႈၼႃႇ တွင်ႈႁၵ်ႉလုၵ်ႈယိင်းၸဝ်ႈဢႃႈ။ ၵဝ်ဝႃႈ ဢမ်ႇၸၢင်ႈပွၵ်ႈဢႃႈ လၢၼ်သြႃႇႁူႉ။ တေဝႃႈ ဢမ်ႇႁၵ်ႉၵၼ်ၵေႃႈ သမ်ႉႁၼ်ႁႂ်ႈၵေႃႉၵၼ်လူး။ တေဝႃႈ ၶႃႈဢမ်ႇႁၵ်ႉၵၼ်ၵေႃႈ သမ်ႉႁၼ် ၵႂႃႇၸွမ်းၵၼ် ပႆၸွမ်းၵၼ်လူး။ ၼႆႉ တိုၵ်ႉၵႃႈဝႃႈ ႁၵ်ႉဢဝ်ယူႇၼေႃႈ လၢၼ်သြႃႇဝႃႈဢေႈ။ ပေႃးထၢၼ်ႇႁၵ်ႉၵၼ်ၵေႃႈ ၶႃၽိတ်းၵၼ်ယဝ်ႉၼေႃႈ။ ၶႃယၢမ်ႈၽိတ်းၵၼ်ၼင်ႇလူး လၢၼ်သြႃႇဝႃႈဢေႈ။ မၼ်းလီယူႇၶႃႈ လုၵ်ႈၵူၼ်းၽၢၼ်ႁဵတ်းလုၵ်ႈၶူၺ်ၼႆႉ မၼ်းလီဝႃႈၼႆ။ ၼႆႉတႄႉ မၼ်းလီၼႆၵေႃႈ ႁဝ်းပႆႇၽေႃႇပျႃးလႆႈၼေႃႈ၊ မၼ်းဢမ်ႇလီၼႆၵေႃႈ ႁဝ်းသထေးလူင်ပႆႇလၢတ်ႈလႆႈၼေႃႈ။ မႃးၵၼ်ယူႇၼႂ်းၶုၵ်ႉ ပႆႇမီးပီပႆႇလႆႈ လႆႈဢဝ် 5-6 လိူၼ်ၵွႆး ဢၼ်ၼႆႉၼေႃႈ။ ၵွႆးၵႃႈ လၢၼ်ႁဝ်းမႃးထၢမ်ၼႆၵေႃႈ ႁဝ်းၵေႃႈပႆႇၸၢင်ႈၸဵၼ်းၸႃးလၢတ်ႈယဝ်ႉ။ ဢၼ်ၼႆႉတႄႉ လၢၼ်ဢိူၺ်း လၢၼ်ၵူၼ်းႁဝ်းၼႆႉ ယူႇလူၺ်ႈၵၼ်ၼႆႉ လီတၢၼ်ႇလႂ်လီ 9 ပီ 10 ပီ ၸွင်ႇႁူႉၼေႃႈ။ ႁၢႆႉၸၢင်ႈလႆႈႁၢႆႉ 5-6 7 8 လိူၼ် 9 ပီ ပီပၢႆမႃး ၸွင်ႇၸႅင်ႈၼေႃႈ ဢၼ်ၼႆႉၼေႃႈ။ ၶဝ်ၵေႃႈ တၵ်းတိုၵ်ႉႁၵ်ႉတိုၵ်ႉပႅင်းၵၼ်ၼႆႉ ပႆႇၸၢင်ႈလၢတ်ႈ လၢၼ်ဢိူၺ်း လၢၼ်။ မဵဝ်းၵူၼ်းၽၢၼ်လႄႈမႂ်း လုၵ်ႈၶူၺ်ၵူၼ်းမီးၼႆႉ ၶႃႈၶဝ်တႄႉ ၶႃႈထၢင်ႇယၢဝ်းယိုၼ်းႁႃႉ။ ဢမ်ႇတွၼ်ႈမီးငိုၼ်း မီးငိုၼ်း၊ ဢမ်ႇတွၼ်ႈမီးၶမ်း မီးၶမ်း၊ ၵမ်းႁမ်ႉၽႆး ၵမ်းတေႃႇတႅဝ်ႇဢေႈ၊ ၵမ်းပၢႆးဢဝ်ၽၢၵ်ႇႁၵ်ႉသၢၵ်ႇသၢၵ်ႇၵွႆဢေႃႈ။ ပေႃးသူၸဝ်ႈမီးဢဝ်ၼႆတႄႉ ၵိုတ်းၽူဝ်လႄႈမေး ၵေႃႈပီႈၸေးသူၸဝ်ႈၼႆႉ ၵွႆမူတ်းႁႃႉၼႆ။ မဵဝ်းၵူၼ်းၽၢၼ်ၼၼ်ႉၼႃႇ မေႃၵၢၼ်ၵႃႉ မေႃၵၢၼ်ၶၢႆ မေႃၵၢၼ်ၵိၼ် လႆႈယူႇလႆႈၼွၼ်းလႆႈဢၼ်ၼႃႇ။ ၵွႆးပႃးဝႆႉမႃး ၶေႃႈလၢတ်ႈသိုဝ်ႈတီႈၸိုဝ်ႈတႄႉ ႁဵတ်းမီးလွၼ်ႉၼမ်မႃးႁႃႉ ၶႃႈဝႃႈတႄႉ။ ဢမ်ႇၵႃႉဢမ်ႇၶၢႆ ဢမ်ႇၵႃႉတႄႉ မိူဝ်းၼိူဝ်ၶႃႈ လိူဝ်မီး လိူဝ်ႁဵတ်းၵေႃႉမီး မီးလွၼ်ႉမီးႁႃႉလႃႈ။ ၼၼ်ႉတႄႉ ႁဝ်းၵေႃႈ ဢမ်ႇၸၢင်ႈဝႃႈလႃႈၼေႃႈ။ မၼ်းပဵၼ်ၼၼ် မၼ်းပဵၼ်ၼႆၼႆၵေႃႈ ႁဝ်းၵေႃႈ မၢၵ်ႇတႃဢမ်ႇတူၺ်းၵႆလႆႈၼေႃႈ၊ တေႃႇတူၺ်းလွႆ ယင်းႁၼ်သွမ်ႇသွမ်ႇၼေႃႈ၊ တူၺ်းပိူၼ်ႈၼွၼ်းၵွမ်ႇၵၼ် ႁဝ်းႁူၸႂ်ပိူၼ်ႈလူး လၢၼ်ႁဝ်းဝႃႈၼေႃႈ။ ဢၼ်ၼႆႉ ႁဝ်းသထေးၼႆႉၵေႃႈ ပီႈၼၢင်းလီႁဝ်းဢမ်ႇဝႃႈ၊ ဢၢႆႈၶူၺ်လီၵေႃႈဢမ်ႇဝႃႈ၊ ၶႃႈလီၼႃႇၵေႃႈဢမ်ႇဝႃႈ၊ ၶႃႈႁၢႆႉၼႃႇၵေႃႈဢမ်ႇဝႃႈ။ ဢၼ်ၼႆႉတႄႉ ပေႃးၵူၼ်းထဝ်ႈလႄႈ ပိူၼ်ႈမိူဝ်ႈၶဝ်ႈမိူဝ်ႈၽၵ်း တၵ်းၵွၼ်ႇသဝၢၼ်ႇႁေလႄႈ မႃးသႂ်ႇၼိူဝ်ၽိူၼ်လႄႈ ၵိၼ်ယူႇၵူႈတႃႇၵူႈတႃႇၵေႃႈ ႁဝ်းဝႃႈပိူၼ်ႈလီၵၼ်ယဝ်ႉ။ လၢၼ်ဝႃႈ လူဝ်ႇၸႃႉမႂ်းႁႃႉ တၢင်းလီႁၢႆႉၶဝ် တၢင်းၸႃႉၶဝ် ပိၺ်ႇၺႃႇမၼ်းမီး မီးဝႃႈဢမ်ႇၸႃႉ မၼ်းႁူႉႁႃႉၼႃႇ မဵဝ်းၼႆႉ။ ၵမ်းၼႆႉ ပိူၼ်ႈဝႃႈၶႃႈလႄႈ မွင်းသဵင်လီလူဝ်ႇတွႆႇၶႃႈၼႃႇ။ မဵဝ်းၼႆႉ ပေႃးမွင်းသဵင်လီ လဵမ်ႈလီလႄႈ လူဝ်ႇတွႆႇ၊ ပေႃးတွႆႇလႆႈလဵမ်ႈလီ မၼ်းႁူႉႁႃႉ။ ၵူၼ်းႁဝ်းၶႃႈ ယူႇလူၺ်ႈၵၼ်ၼႆႉ ပေႃးဢမ်ႇၸႂ်ႉပျႃးပိၺ်ႇၺႃႇမၼ်း ပေႃးဢမ်ႇၸႂ်ႉပျႃးတၢင်းႁၢႆႉတၢင်းလၵ်းမၼ်း ႁိုဝ် ႁူႉႁႃႉ။ တေႁဵတ်းၸၢမ်းႁိုဝ်လႃႇ လၢၼ်ႁဝ်းဝႃႈ။ တႃႇတေၸၢမ်းလႄႈ တၢင်းႁူႉတၢင်းလၵ်း လုၵ်ႈႁဝ်းလၢင်းႁဝ်းၼႆႉ တေႁဵတ်းၸၢမ်းႁိုဝ် လၢၼ်ႁဝ်းဝႃႈ။ ပေႃးၶႂ်ႈႁူႉၶႃႈ ၶဝ်ပၼ်ၺၢၼ်ႇလႆႈႁႃႉၼႃႇ။ လၢၼ်ႁဝ်းပၼ်လူးလူးဢေႈ။ ၼႆႉႁဵတ်းၼႆႁႃႉ။ ပေႃးၶႂ်ႈႁူႉၼႆ ၵွပ်ႈပိူဝ်ႈမၼ်းပဵၼ်တုၵ်ႉၵတႃႇဝႆႉ ၸႂ်ႉမၼ်းၵႂႃႇၵႃႉလႆႈၶႃႈလူး။ ပေႃးမၼ်းၵႂႃႇၵႃႉလႆႈ ပေႃးမၼ်းသုမ်းမႃးၼႆတႄႉ လူဝ်ႇလႆႈၸႂ်ႉလုၵ်ႈယေႇသုၸဝ်ႈပႅတ်ႈႁႃႉ။ ပေႃးမၼ်းမျၢတ်ႈမႃးၼႆ လူဝ်ႇလႆႈႁၵ်းၵၼ်ထႅင်ႈႁႃႉ။ တေၸႂ်ႉၵၢင်လႂ် လၢၼ်သြႃႇဢေႈ။ ၵႂႃႇၵႃႉမိူင်းၵလိင်ႇၵလဵတ်ႈႁႃႉ။ ဢေႃႈ မိူင်းၵလိင်ႇၵလဵတ်ႈၼႆႉ ပဵၼ်ႁိုဝ်ၼၼ်ႉ။ မိူင်းၵလိင်ႇၵလဵတ်ႈၼႆႉ ပေႃးတၢင်းႁူမ်ႈတူဝ်ပႃး တၢင်းၸဵၼ်းၸမ်ႉ ၵတ်ႉၶႅၼ်ႇဝႆႉတႄႉ သုမ်းဝႆႉႁႃႉ။ ၽႂ်ၵႂႃႇၵေႃႈ တိုၼ်းသုမ်းႁႃႉ။ တၢၼ်ႇပိူၼ်ႈလႆႈမႃး မၼ်းမီးႁႃႉ။ ၽၢၼ်မႃးၵမ်ႈၼမ်ႁႃႉ ၶႃႈၶဝ်ဢၼ်ၼႆႉ။ ပေႃးထၢၼ်ႇၼၼ်ႉ ႁဝ်းသမ်ႉၸႂ်ႉၵႂႃႇယဝ်ႉလႃႈ ႁဝ်းၵေႃႈဢမ်ႇၵူဝ်ၽၢၼ် လႃႈၼႃႇဝႃႈ။ တၢမ်ႇၵႂႃႇယဝ်ႉ တၢမ်ႇၸၢင်ႈၽၢၼ်မႃး။ သုတ်းတီႈပိူၼ်ႈယင်းၵႂႃႇပဵၼ်မႃးၼႃႇ။ ဢၼ်ပိူၼ်ႈယၢမ်ႈၵႃႉယၢမ်ႈၶၢႆၼႆႉ ပိူၼ်ႈယင်းဝႃႈပဵၼ်မႃးယဝ်ႉၼႃႇ။ လုၵ်ႈၶူၺ်ႁဝ်းၶႅၼ်းႁူႉသင် သမ်ႉမႃးၵႂႃႇၵႃႉ မၼ်းၵႂႃႇႁူႉဢဝ်ယဝ်ႉလႃႈ လႃႈၼႃႇဝႃႈ။ သုတ်းတီႈမၼ်းဝႃႈဢမ်ႇႁူႉၸႂ်ႉၵႂႃႇ ဢၼ်ပိူၼ်ႈယၢမ်ႈၵႂႃႇယင်းသုမ်းၸႃႉ။ မၼ်းႁူႉတၢင်းၵႄႈမၼ်းၼႃႇ ဝႃႈမႅၼ်ႈၼၼ် လူဝ်ႇလႆႈႁူႉတၢင်းၵႄႈမၼ်းႁႃႉ။ ၼႆႉတႄႉ ႁဝ်းဢမ်ႇၸၢင်ႈပၼ်ၵႂႃႇလၢၼ် လၢၼ်သြႃႇဢိူဝ်ႈ။ ပၼ်ဝူဝ်းၵႂႃႇၵေႃႈ ၵူဝ်သုမ်းဝူဝ်း၊ ပၼ်ၶူဝ်းၵႂႃႇၵေႃႈ ၵူဝ်သုမ်းၶူဝ်း။ ပေႃးဢမ်ႇပၼ်ၵႂႃႇ ႁဝ်းတၢမ်ႇၸၢင်ႈသုမ်းႁေ ပႅၵ်ႇႁေၵၢင်ႇၼေႃႈ။ ဢၼ်ၼႆႉ ပၼ်ၵေႃႈ ဢမ်ႇလူဝ်ႇပၼ် ႁေၵႂႃႇၵေႃႈ ဢမ်ႇလူဝ်ႇပၼ် တၢမ်ႇသုမ်းၸႃႉ။ ပေႃးသူၸဝ်ႈတေမႅင်ႇၵႂႃႇၼႆ ၶႃႈၶဝ်တေထုၵ်ႇၶႃႈ၊ တေထုၵ်ႇပၼ်ၵႂႃႇ။ ပေႃးလၢၼ်သြႃႇၶၢမ်ႇထုၵ်ႇတႄႉ ဢုပ်ႇတူၺ်းလုၵ်ႈၶူၺ်တႄႉ ပေႃးမၼ်းၶၢမ်ႇၵႂႃႇယူႇၵေႃႈ ၵွႆးၵႃႈ တေလႆႈလူင်းလၢႆးမိုဝ်းၵၼ်ၼႆႉ လူင်းယူႇၼၼ်ႉ ယွၼ်ႉၼႆ လၢတ်ႈၸၢမ်းၵႃႈႁႃ ပေႃးၵႂႃႇတၢႆၶႃႈသုမ်းႁၼ်ႉၼႃႇ ၸႂ်ႈ ပေႃးမျၢတ်ႈမႃး ႁူဝ်မျၢတ်ႈဢၼ်ၼႃႇ ၼိုင်ႈ ပေႃးမျၢတ်ႈၵေႃႈ ဢလၢင်းမႃးလႄႈ ၼႃႈမျၢတ်ႈႁူဝ်ၶၢဝ်ၼၼ်ႉၼႃႇ သွင် ပေႃးသုမ်းမႃးၼႆၵေႃႈ ဢၶၢၼ်းဝႆႉ 7 ပီၼႆႉၼႃႇ ပေႃးလီမႃးလီ ပေႃးဢမ်ႇလီမႃးၼႃႇတႄႉ မၼ်းသုမ်းၵေႃႈလႆႈသင် မၼ်းတၢႆၵေႃႈလႆႈသင်ၼႆ မေးမၼ်းလူဝ်ႇပဵၼ်မေးၶႃႈၼႆႉၼႃႇ ၶႂ်ႈၶၢမ်ႇထုၵ်ႇၵၼ်ၼႃႇ ဢေႃႈ ၼႆႉမၼ်းၵႂၢင်ႈၼႃႇ လၢၼ်ဢိူၺ်း ဢုပ်ႇတူၺ်းတႄႉ ဢီႇၼၢင်းၼႆႉ ဢီႇၼၢင်းႁဝ်းၵေႃႈ လူဝ်ႇဢုပ်ႇၸွမ်းႁေ ဢၢႆႈၶူၺ်ႁဝ်းၵေႃႈ ဢုပ်ႇၸွမ်းၵၼ်ႁေ ဢၼ်ႁဝ်းသထေးၵေႃႈ ပဵၼ်ဢူႈလႄႈသူၵူႈမဵဝ်း ပေႃးပိူၼ်ႈၵၢဝ်ႇ ပေႃးၵေႃႉထၢမ်ၶၢမ်ႇထုၵ်ႇၶူၺ်း လုၵ်ႈၶူၺ်ၵေႃႈ ၵႂႃႇတႄႉ ပိၺ်ႇၺႃႇၵေႃႈ ႁဝ်းၸွမ်းၸွမ်းႁူႉႁေ သုတ်းတိင်ႇလူႉ မၼ်းၶိုၼ်းမႃးႁႂ်ႈၼၼ်ႉၵူၺ်းၼႃႇ ႁဝ်းတႄႉ ၶူဝ်းဢမ်ႇသုမ်းလူး ႁဝ်းသိမ်းလုၵ်ႈၶူၺ်မႃး လုၵ်ႈၶူၺ်မၼ်းမႃးထႅဝ်လူး။ ၵႃႈၵေႃႉမႃးသွင်ၵေႃႉ တေပဵၼ်လႆႈၼႃႇ ဝႃႈဢီႈၼၢင်းၵႄႈၵူမ်ႇၸႃႉ ၼၼ်ႉဝႃႈ။ ၵေႃႈ သုမ်းငိုၼ်းသုမ်းၶမ်းတႄႉ မၼ်းႁဵတ်းၼၢၼ်းႁႃၼၢၼ်း ႁဵတ်းၼၢၼ်းမႃးႁႃၼၢၼ်းလႆႈၼႃႇလူးၼေႃႈ။ ၼႆႉ ပေႃးသုမ်းလုၵ်ႈၶူၺ်တႄႉ ၶွင်မေႃဢီႈၼၢင်းႁႃ ႁႂ်ႈမၼ်းၸဵဝ်းမႃး ႁႂ်ႈၼႆၵေႃႈ ၸႃႉ ပိူၼ်ႈမႃး မႃး မၼ်းငၢႆႈႁႃႉ ၼၼ်ႉတႄႉ။ ပေႃးဝႃႈ ဢၢႆႈၶူၺ်ၶဝ် ဢီႈၼၢင်းၶဝ်မႃးၼႆ ပၼ်တူၺ်းၵၼ်ၼေႃႈ။ ပႂ်ႉတူၺ်းႁႃႉ။ ၼႂ်းၼႆႉ ႁၢင်ႈၶဝ်ၼၢၼ်းမႃးဝႃႈၸႃႉ။ ဢူဝ်း ဢီႈၼၢင်းမႃးၼၼ်ႉလူး။ ဢီႈၼၢင်းမႃး။ ၶိုၼ်ႈမႃးယဝ်ႉ။ ၶိုၼ်ႈမႃးၶႃႈႁေ။ ဢေႃႈ မိူဝ်ႈၼႆႉ ပီႈသြႃႇမႃးယဝ်ႉၶႃႈၼေႃႈ။ ပီႈသြႃႇၼႆႉ ဝၼ်းလီၶႃႈယဝ်ႉ။ ၵဝ်ၵေႃႈ လႆႈမႃးယႅမ်ႉၶိုၼ်းၼွင်ႉယိင်း ပွၵ်ႈမႃးယဝ်ႉၶႃႈ မိူဝ်ႈၼႆႉ။ ဢမ်ႇတၼ်းၼႃႇ။ ႁဵတ်းသင်ဢမ်ႇတၼ်းၶႃႈလႃႇ။ ၵူမ်ႈမႃး။ မိူဝ်ႈသူမီးၽူဝ်ၵၼ်ၼႆႉ ဝၢႆးပေႃး ပေႃးမႃးႁူင်ႇၵႂႃႇသေ ဝႃႈၶႃႈယဝ်ႉ။ ၶဝ်ၶႃႈလၢတ်ႈတေႃႇသေႇသေႇၶႃႈ ယိင်းၶႃႈၵႃႈ။ လၢတ်ႈတေႃႇမိူဝ်ႈလႂ်။ လၢတ်ႈတေႃႇၼႂ်းၸႂ်ဢေႃႈ။ ႁမ်ႉႁူထွမ်ႇ။